ပေႃးဝႃႈ ၶဝ်ႈၵႂႃႇၼႂ်းဝိပသ်သၼႃႇၺၢၼ်ႇၼႆၵမ်းၼႆႉ ဢၼ်ႁဝ်းၵိူတ်ႇထဝ်ႈပဵၼ်တၢႆ ၶိူဝ်းသၢႆသင်ႇၶႃႇရ ဢမ်ႇယူတ်းဢမ်ႇမူတ်းဢမ်ႇသဵင်ႈ မႆႈမႆႈလိူဝ်ႇလိူဝ်ႇ သေႃးၵ ပရိတေႇဝ ၽႆး 11 မုၵ်ႉ လုၵ်ႉယူႇၼႂ်းတူဝ်ၼႂ်းၸႂ် ၼႂ်းႁိူၼ်းၼႂ်းယေး ၼႂ်းပွၵ်ႉၼႂ်းဝၢၼ်ႈၼႂ်းမိူင်းႁဝ်းၸိူဝ်းၼႆႉၼႆ ႁဝ်းမီးၸႂ်ဢိမ်ႇဢိူဝ်ႇမိူဝ်ႇၸၢၼ်မႃး လွင်ႈလႆႈၸႃႇ လွင်ႈလႆႈတေႇတင်ႈသၼ်ႇထေႇ ၸႃႇတိတုၵ်ႉၶ ယႂ်ႇမႃးယဝ်ႉ ႁႃလဵင်ႉႁႃလူၵၼ် ပရိယေႇသၼတုၵ်ႉၶ လႆႈႁႃလဵင်ႉႁႃလူ လုၵ်ႈလၢင်းၼၢင်းမေး ႁႃႁဝ်းၽႂ်မၼ်းၼႆၼႆၵေႃႈ တုၵ်ႉၶယွၼ်ႉတႄႉတႄႉၼႆ။ ၵမ်းၼႆႉ ဢၼ်ႁဝ်းလႆႈထဝ်ႈမႃးၵေႃႈပျႃး ဢၼ်ႁဝ်းလႆႈထဝ်ႈမႃးၼႆၵေႃႈ ပဵၼ်ၸရႃႇတုၵ်ႉၶၼႆ။ ၵမ်းၼႆႉ လႆႈပဵၼ်ယေႃးၵႃႇမႃး ပျႃႇတိတုၵ်ႉၶ ပဵၼ်တႄႉလူးၼႆ။ ၸမ်တၢႆမႃး တုၵ်ႉၶၶၢၼ်ၸႂ် မွၵ်ႇႁႃပီႈႁႃၼွင်ႉ မႃးလူမႃးတူၺ်း မႃးၸွႆႈမႃးယႃပၼ်ၼႆၵေႃႈ ပဵၼ်မရၼတုၵ်ႉၶ တၢႆၵႂႃႇယဝ်ႉယဝ်ႉၵေႃႈ ပဵၼ်ဝတ်ႉတတုၵ်ႉၶ ၵႂႃႇတိၵ်းတိၵ်းၼႆၼႆ။ ပေႃးမီးၸႂ်ဢိမ်ႇဢိူဝ်ႇမိူဝ်ႇၸၢၼ်ၼိူဝ်မၼ်းၼၼ်ႉၼႆ ပဵၼ်ဝိပသ်သၼႃႇၺၢၼ်ႇပိင်ႇၺၢၼ်ႇယဝ်ႉၼေႃႈ။ ပေႃးမီးဝိပသ်သၼႃႇၺၢၼ်ႇၼင်ႇၼၼ်သေ ၵႃႈၼႆႉ ၵုသူဝ်ႇၵေႃႈၼႆၸိုင် ႁဝ်းၼႆႉတေလႆႈၸိူဝ်ႉမၵ်ႉၸိူဝ်ႉၽူဝ်ႇ တေၸၢင်ႈပဵၼ်သေႃးတႃႇပၼ်ႇဝႃႈ။ သေႃးတႃႇပၼ်ႇၼၼ်ႉ တေၸၢင်ႈႁုပ်ႈလႆႈမိူဝ်ႈၼၼ်ႉ။ ပေႃးႁဝ်းႁုပ်ႈလႆႈသေႃးတႃႇပၼ်ႇယဝ်ႉၼႆၵေႃႈ တေလႆႈသၵတႃႇၵၢမ်ႇ ဢၼႃႇၵၢမ်ႇ ယဝ်ႉလႄႈ ၶဝ်ႈပဵၼ်ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ ၸၢင်ႈပဵၼ်ရႁၼ်းတႃႇၵႂႃႇယူႇယဝ်ႉၼႆ။ ပေႃးပဵၼ်ရႁၼ်းတႃႇၵႂႃႇၼင်ႇၼၼ်ယဝ်ႉၼႆ ၵိလေႇသႃႇႁဝ်း ၸင်ႇတေယူတ်းမူတ်းသဵင်ႈသေ တေလႆႈယၢၼ်ယၢတ်ႇၽၢတ်ႇသေ ၼႆလႄႈ ၵႂႃႇၶျႃႉၽေသေ လွင်ႈတၢင်း လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ ဢႁိရိၵ ဢၼေႃးတပ်ႉပ ဢုတ်ႉတေႇၸၶဝ် ဢၼ်ပဵၼ်ၵိလေႇသႃႇ 10 ပၢႆး ၵိလေႇသႃႇ 1005 ၽၢၵ်ႇ ထႃႇယူတ်းမူတ်းသဵင်ႈ ၽဵဝ်ႈၵဵင်ႈလီငၢမ်းယၢမ်းၼၼ်ႉ ၸဝ်ႈၵဝ်ႇၸင်ႇတေလႆႈႁွတ်ႈထိုင်တီႈၼိပ်ႉပၢၼ်ႇၵတ်းယဵၼ်ၼၼ်ႉယဝ်ႉၼႆ။